ဢဝ်ၼႆၶႃႈၼေႃႈ ၶႃႈၼႆႉ မၼ်းလီပၼ်ပီႈၼွင်ႉၶဝ် ၼႂ်းယၢမ်းမၢတ်ႇလိၵ်ႈလိူဝ်ၼႆႉၶႃႈၼႃႇ။ ပေႃးဝႃႈ တေဢဝ်ထႅင်ႈလၢႆးၼိုင်ႈၶႃႈၼေႃႈ ပေႃးဝႃႈ မိူၼ်ၼင်ႇလူႇၽႃးၵေႃႈ လူမ်ႉၽတ်ႉဢဝ် ၶတ်းဢဝ် မူၺ်ၼႆႉ ဢဝ်ၼႂ်းမဵဝ်းလဵဝ်ၵေႃႈလႆႈၶႃႈ။ ယၢမ်းမၢတ်ႇလိၵ်ႈလိူဝ်ၼႆႉ ဢဝ်သွႆး ဢဝ်တမ် ဢဝ်ဢုပ်ႉႁႂ်ႈတီႈဢၼ်မၼ်းႁၵ်း မၼ်းၶတ်း မၼ်းၵႅင်ႉၼၼ်ႉၶႃႈၼေႃႈ။ ပေႃးယဝ်ႉ လိူတ်ႈၼႆႉ ဢွၵ်ႇၼမ် ဢွၵ်ႇယႂ်ႇ ဢွၵ်ႇလူင်ၼႃႇၼႆႉ ဢဝ်ၵႃႇထႃႇတၵ်ႉၵေႃႈၼႆႉ ဢမ်ႇတၵ်ႉလႆႈ ပေႃးၼႆ လိူတ်ႈၵိုတ်းဢၼ်ၼၼ်ႉၵေႃႈလႆႈၶႃႈ။ ၼူတ်ႈၼူတ်ႈ ဢဝ်သႂ်ႇတီႈလိူတ်ႈၼႆႉၵေႃႈ လိူတ်ႈထၢတ်ႇၵမ်းလဵဝ် ဢဝ်ၶၢႆႉၸဵပ်းဢႃႈ ၸိူင်ႉၼႆၵေႃႈလႆႈၶႃႈၼႃႇ။ ယၢမ်းမၢတ်ႇလိၵ်ႈလိူဝ်ၼႃႇ ၼႆႉ ဢဝ်ၼႂ်းမဵဝ်းလဵဝ်ဝႆႉၵေႃႈလႆႈၶႃႈၼေႃႈ။ သင်ဝႃႈ လုပ်ႇႁၵ်း လုပ်ႇၶတ်း လုပ်ႇၵႅင်ႉၼႆ မၼ်းတေမီးဝႆႉၼႂ်း ႁူၺ်ႈယႂ်ႇလွႆလူင်ၼႆႉ ဢဝ်ၼႂ်းမဵဝ်းလဵဝ်ၵေႃႈလႆႈၶႃႈ။ ဢဝ်ၼႆႉပဵၼ်ထႅင်ႈမဵဝ်းၼိုင်ႈၼႃႇၶႃႈၼေႃႈ။ ၼႆႉၵေႃႈ ပေႉၽီမူတ်းၶႃႈၼႃႇ။ ဢေႃႈ ၼႆႉပဵၼ်ယၢမ်းမၢတ်ႇလိၵ်ႈလိူဝ်ၶႃႈ။ ၼႆႉပဵၼ်တူၼ်ႈမၼ်း။ ဢေႃႈ ၼႆႉပဵၼ်မႆမၼ်း။ ဢေႃႈ ၼႆႉၶႃႈ ၼႆႉပဵၼ်ငဝ်ႈမၼ်းၶႃႈ။ ဢေႃႈ ၼႆႉပဵၼ်မႆမၼ်းၶႃႈၼေႃႈ။ မႆၼႆႉမိူၼ်ၼႆၶႃႈ။ ၸိူင်ႉၼႆၶႃႈ မႆမၼ်း ၼႆႉၶႃႈ တူၼ်ႈမၼ်း မၢတ်ႇလိၵ်ႈလိူဝ် ဢုပ်ႉၶတ်း လုပ်ႇႁၵ်း လုပ်ႇၵႅင်ႉ ၸိူင်ႉၼႆၶႃႈ။ ၼႆႉပဵၼ်မႆမၼ်းၶႃႈ။